မႂ်ႇသုင်ဝၼ်းမႄႈၼႂ်းလုမ်ႈၾႃႉ Mother's Day ၶႃႈ။ ဢွၼ်တၢင်းသုတ်း ၸဝ်ႈႁဝ်း ယွၼ်းယိၼ်းၸူမ်းၶွပ်ႈၸႂ်ထိုင် ၵေႃႉပဵၼ်မႄႈၸဝ်ႈၵျေးၸူးၸဝ်ႈႁဝ်း ဢၼ်လႆႈတုမ်လႃးႁၵ်ႉႁွမ်တူၺ်းထိုင် ၸဝ်ႈႁဝ်းမႃးတေႃႇထိုင် ယၢမ်းတေႃႈလဵဝ်။ လိူဝ်သေၼၼ်ႉမႃးၵႃႈ ၸဝ်ႈႁဝ်းၵေႃႈ ဢမ်ႇပေႃးသူႈလၢတ်ႈၶေႃႈၵႂၢမ်းယိၼ်းၸူမ်းလႄႈ ၶေႃႈၵႂၢမ်းဝႃႈႁၵ်ႉထိုင် ၵေႃႉပဵၼ်မႄႈၸဝ်ႈၵျေးၸူး။ ၵွပ်ႈပိူဝ်ႈၼၼ်လႄႈ မိူဝ်ႈတၢင်းၼၼ်ႉ မိူဝ်ႈၼႆႉၼႆႉ ၸဝ်ႈႁဝ်းယွၼ်းယိၼ်းၸူမ်းၶွပ်ႈၸႂ်ထိုင် ၵေႃႉပဵၼ်မႄႈ ဢၼ်တုမ်လႃး ၸိူဝ်းႁဝ်းၶႃႈပဵၼ်လုၵ်ႈလၢင်း တင်းသဵင်ႈၸိူဝ်းၼႆႉမႃး တေႃႇထိုင်ဝၼ်းမိူဝ်ႈၼႆႉလႄႈ ၸဝ်ႈႁဝ်းၶႂ်ႈလၢတ်ႈထိုင်ဝႃႈ ၸဝ်ႈႁဝ်းႁၵ်ႉမႄႈတႄႉဢေႃႈ။ လိူဝ်သေၼၼ်ႉ ၸဝ်ႈႁဝ်းယွၼ်းသင်ႇထိုင် ၸိူဝ်းပဵၼ်လုၵ်ႈလၢင်းတင်းသဵင်ႈ ၼႂ်းလုမ်ႈၾႃႉၼႆႉၶႃႈ။ ႁဝ်းၶႃႈလႆႈမႃးၵိူတ်ႇပဵၼ်လုၵ်ႈၸၢႆးၶဝ် လႆႈမႃးၵိူတ်ႇပဵၼ်လုၵ်ႈယိင်း လႆႈမႃးၵိူတ်ႇပဵၼ်လုၵ်ႈၶဝ် ၵေႃႉပဵၼ်မႄႈၸဝ်ႈၵျေးၸူးၼႆႉၵေႃႈ တုမ်လႃးတူၺ်းထိုင်ႁဝ်းမႃး တင်းၼမ်တင်းလၢႆ ၸဵမ်မိူဝ်ႈႁဝ်းၶႃႈ ပႆႇၵိူတ်ႇဢွၵ်ႇမႃးၼႂ်းတွင်ႉလႄႈသင် ၸဵမ်မိူဝ်ႈႁဝ်းၶႃႈ တိုၵ်ႉၵေႃႉလဵၵ်ႉၸိူဝ်းၼၼ်ႉလႄႈသင် ၶဝ်ၸဝ်ႈၼႆႉၵေႃႈ ၼင်ႇၵႃႈၶဝ်ပဵၼ်လႆႈ ၶဝ်တုမ်လႃးတူၺ်းထိုင်ႁဝ်းမႃး တဵမ်ထူၼ်ႈလီတႄႉၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၸိူဝ်းႁဝ်းၶႃႈပဵၼ်လုၵ်ႈလၢင်းၼႆႉၵေႃႈ တေဢဝ်ၵႂႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈႁဝ်းၶႃႈ ထုၵ်ႇလီမေႃႁူႉႁၼ် ၵုင်ႇမုၼ်ၵျေးၸူး ၵေႃႉပဵၼ်မႄႈၸဝ်ႈၵျေးၸူးသေ တေဢဝ်ၵႂႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၸိူဝ်းႁဝ်းၶႃႈပဵၼ်လုၵ်ႈလၢင်းၼႆႉ ႁႂ်ႈၶတ်းၸႂ်ထွမ်ႇၵႂၢမ်း ၶတ်းၸႂ်ႁဵတ်းပုၼ်ႈၽွၼ်း ၼႃႈတီႈၵေႃႉပဵၼ်လုၵ်ႈ ႁႂ်ႈတဵမ်ထူၼ်ႈၵူႈၵေႃႉသေၵမ်း။ လိူဝ်သေၼၼ်ႉ ၸိူဝ်းႁဝ်းၶႃႈပဵၼ်လုၵ်ႈလၢင်းၼႆႉၵေႃႈ ယႃႇပေၵႆႉၵႆႉလိုမ်းလၢတ်ႈထိုင် ၵေႃႉပဵၼ်မႄႈၸဝ်ႈၵျေးၸူးႁဝ်းၶဝ်ဝႃႈ ယိၼ်းၸူမ်းၶဝ်ၸဝ်ႈလႄႈ ႁၵ်ႉႁွမ်ၶဝ်ၸဝ်ႈ လၢတ်ႈၶေႃႈၵႂၢမ်းဝႃႈႁၵ်ႉထိုင်ၶဝ်ၸဝ်ႈၼႆ ႁဝ်းၶႃႈယႃႇပေလိုမ်းၶႃႈၼႃႈ။ လိူဝ်သေၼၼ်ႉၼႆ ၸဝ်ႈႁဝ်းယူႇတီႈၼႆႈသေ ယွၼ်းယိၼ်းၸူမ်းၶွပ်ႈၸႂ်ထိုင် ယွၼ်းလၢတ်ႈၵႂၢမ်းသင်ႇထိုင် ၸိူဝ်းပဵၼ်မႄႈၸဝ်ႈၵျေးၸူး ဢၼ်မီးယူႇၼႂ်းလုမ်ႈၾႃႉတင်းသဵင်ႈၼႆ ၸဵမ်ၵူၼ်းလႄႈသင် ၸဵမ်သတ်ႉတဝႃႇလႄႈသင်ၼႆ ၸဝ်ႈႁဝ်းယူႇတီႈၼႆႈသေ ၶႂ်ႈသင်ႇထိုင်ဝႃႈ သူၸဝ်ႈၸိူဝ်းဢၼ်ပဵၼ်မႄႈၸဝ်ႈၵျေးၸူးၼႆႉၼႆ ပုၼ်ႈၽွၼ်းသူၸဝ်ႈလႆႈႁဵတ်းမႃး တဵမ်ထူၼ်ႈလီတႄႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၸိူဝ်းဢၼ်ပဵၼ်လုၵ်ႈလၢင်းၼႆႉၵေႃႈ ၸဝ်ႈႁဝ်းယူႇတီႈၼႆႈသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ၼိူဝ် ၸိူဝ်းဢၼ်ပဵၼ်မႄႈၼႂ်းလုမ်ႈၾႃႉတင်းသဵင်ႈသေ ၸဝ်ႈႁဝ်းယွၼ်းသူးသင်ႇထိုင် မႄႈၸဝ်ႈၵျေးၸူးႁဝ်းၶဝ်တင်းသဵင်ႈၼႆ တေဢဝ်ၵႂႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈဢၼ်ဢႃႇယုဢသၢၵ်ႈယိုၼ်းယၢဝ်းသေ ၼင်ႇၵႃႈၵၢင်ၸႂ်လူဝ်ႇယႃႇမုင်ႈမွင်းသူးတွင်းၽႂ်လႆႈတင်းသဵင်ႈၸိူဝ်းၼၼ်ႉၼႆ ႁႂ်ႈၸဵဝ်းတိုၼ်ႇၽူၼ်းပဵၼ်ၼင်ႇ ၵၢင်ၸႂ်သူၸဝ်ႈသေမႃးၵႃႈ ႁဵတ်းၵၢၼ်သင်ၵေႃႈႁႂ်ႈပေႃးတေႃႇ ၵူဝ်သင်ၵေႃႈႁႂ်ႈပေႃးမၢၼ်ႇ ႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈပေႃးမိူၼ်ၼင်ႇၸႂ်ႁင်းၽႂ်မၼ်းၵူႈၵေႃႉၶႃႈ။ လိူဝ်သေၼႆႉ ႁႂ်ႈယူႇဢသၢၵ်ႈယိုၼ်းယၢဝ်း ယူႇၸွမ်းႁဝ်းၶႃႈ ၸိူဝ်းဢၼ်ပဵၼ်လုၵ်ႈလၢင်း ၵႂႃႇၶၢဝ်းႁိုင်ၼႆ ၸဝ်ႈႁဝ်းယွၼ်းသင်ႇထိုင် ၸိူဝ်းဢၼ်ပဵၼ်မႄႈၸဝ်ႈၵျေးၸူးတင်းသဵင်ႈယူႇၶႃႈဢေႃႈ။ မႂ်ႇသုင်ဝၼ်းမႄႈတင်းသဵင်ႈၶႃႈ။